ၶၢဝ်ႇ ၼမ်ႉထူမ်ႈတီႈၸႄႈဝဵင်းမိူင်းၼၢႆး တိုၵ်ႉႁႆႈလွၵ်းၼႃး ထူမ်ႈပႃးတင်းၼမ်။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶႃႈဢၢႆႈၽၼ်း တေပဵၼ်ၵေႃႉဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈဢေႃႈ။ တီႈၸႄႈဝဵင်းမိူင်းၼၢႆး မိူင်းတႆးပွတ်းၸၢၼ်းၼၼ်ႉ ၾူၼ်မႃးဢမ်ႇထၢတ်ႇ တင်းဝၼ်းတင်းၶိုၼ်းလႄႈ ဢဝ်ပဵၼ်ၼမ်ႉထူမ်ႈၼမ်ႉၼွင်း တင်းၼႂ်းပွၵ်ႉၼႂ်းယွမ်ႇ လႄႈ ၼႂ်းႁႆႈၼႂ်းၼႃးၼႆယဝ်ႉ။ ၸၢႆးလူင် ၵူၼ်းမိူင်းၼၢႆး လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၾူၼ်တူၵ်းတင်ႈတႄႇမိူဝ်ႈဝၼ်းထီႉ 14 တေႃႇထိုင်ဝၼ်းထီႉ 16 မိူဝ်ႈၼႆႉပွတ်းၼႂ် ႁႃႈယႂ်ႇႁႃႈလူင် တင်းဝၼ်းတင်းၶိုၼ်း ပႃးတင်းၼမ်ႉၼိူဝ်လွႆလႆမႃးၸွမ်းလႄႈ ၼမ်ႉႁွင်ႈၼမ်ႉၵႄး မိူၼ်ၼင်ႇၼမ်ႉတွၼ် ၼမ်ႉႁွင်ႈၵႅဝ်ႈ ၼွင်ၵႅဝ်ႈ ၼွင်ဢုၼ်ႇ ၸိူဝ်းၼၼ်ႉ လူၼ်ႉၼွင်းမႃး ထူမ်ႈမႃးၼႂ်းတူင်ႈၼႃး ၼႂ်းပွၵ်ႉၼႂ်းယွမ်ႇ ၼိူဝ်သဵၼ်ႈတႃႈသၢႆတၢင်းၸိူဝ်းၼႆႉၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၸိူဝ်းဢၼ်ထူပ်းၽေးၼမ်ႉၼၼ်ႉ ပဵၼ်ပွၵ်ႉၼႃးၶၢၼ် ပွၵ်ႉၼႃးႁွင်ႇ ပွၵ်ႉၼွင်ၵႅဝ်ႈ ပွၵ်ႉပေႃႈမိူင်း ဝၢၼ်ႈၵၢင်တူင်ႈ ဢိူင်ႇၼွင်မႅင်း ဢိူင်ႇမႆႉႁႆး ဢိူင်ႇၼမ်ႉမေႃႇသူမ်ႈ ဢိူင်ႇဝၢၼ်ႈႁႄႈ ၼႃးပႅတ်ႇလၢပ်ႈ ၼႃးၶွၵ်ႈမႃႉ ၸဵမ်ၸိူဝ်းၼၼ်ႉ တိုၵ်ႉႁႆႈလွၵ်းၼႃး ဢၼ်ၺႃးၼမ်ႉထူမ်ႈၸိူဝ်းၼၼ်ႉ တူင်ႈမၼ်းတေမီးဢၢၼ်ႇႁူဝ်ပၢၵ်ႇတူင်ႈယူႇ။ ၵမ်ႈၽွင်ႈ ထူၺ်ႈၵႃႈဝႆႉ ပႆႇတၼ်းလႆႈသွမ်ႈၼႃး၊ ၸိူဝ်းသွမ်ႈဝႆႉယဝ်ႉလႆႈ 4-5 ဝၼ်းၵေႃႈ သမ်ႉလွင်ႈၵႂႃႇၸွမ်းၼႂ်းၼမ်ႉ၊ လိူဝ်ၼၼ်ႉၵေႃႈ မီးတႂ်ႈၼမ်ႉမူတ်းလႄႈ ပေႃးႁိုင် 7 ဝၼ်းၸိုင် တူၼ်ႈမၼ်းၸၢင်ႈၼဝ်ႈပႅတ်ႈၼႆယဝ်ႉ။ ၼင်ႇႁိုဝ်တေလႆႈႁႃလွၵ်းလၢႆးႁႄႉၵင်ႈၼမ်ႉထူမ်ႈလႄႈ တေလႆႈၸွႆႈထႅမ်လွင်ႈလူႉလွင်ႈသုမ်းၼၼ်ႉ ၵူၼ်းမိူင်းၼၢႆးၶဝ် တိုၵ်ႉၵဵပ်းတွမ်သဵၼ်ႈမၢႆ ၶိုင်ပွင်တိူင်ႇလၢတ်ႈတီႈၾၢႆႇမီးပုၼ်ႈၽွၼ်းၶဝ်။ ဝၼ်းထီႉ 16 ၼႆႉ ၽွင်းလူင်မိူင်းတႆး ၾၢႆႇၶွင်ႇသီႇတပ်ႉသိုၵ်းမၢၼ်ႈ လႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈ မႃးၸႂ်းယဵမ်ႈၵႂႃႇၼႆယဝ်ႉ။ ၵူၼ်းမိူင်းၼၢႆးလၢတ်ႈဝႃႈ တီႈမိူင်းၼၢႆးၼႆႉ ၵူႈပွၵ်ႈၼမ်ႉၼွင်းမႃးၸွမ်းႁွင်ႈၸွမ်းႁူၺ်ႈၵူၺ်း၊ မိူဝ်ႈလဵဝ်ၼမ်ႉလႆဢွၵ်ႇမႃး ၵႄႈယုမ်ႇၵႄႈယွမ်ႇႁႅင်းၵူႈတီႈ။ ယွၼ်ႉပိူဝ်ႈဝႃႈ လွင်ႈတႅပ်းမႆႉႁဵတ်းသူၼ်ၶဝ်ႈၵၢပ်ႇၼမ်ဢႃးလႃး ထိူၼ်ႇပႃႇဢေႇမၢင်လူင်း ငႂ်ႈလူင်းၼမ် ဢမ်ႇမီးဢၼ်ႁႄႉႁၢမ်ႈသီးလႄႈ ပိုၼ်ႉႁွင်ႈပိုၼ်ႉၾၢႆတိုၼ်ႈ တႅၼ်းၾၢႆတႅမ်ႇ ထုင်ႉမိူင်းၼၢႆးၼႆႉ မီးၼႂ်းၵႄႈလွႆ။ ပေႃးၾူၼ်ႁႃႈယႂ်ႇ ၼမ်ႉၼိူဝ်လွႆၵေႃႈလူင်းမႃး ၼမ်ႉႁွင်ႈၼမ်ႉၵႄးလူၼ်ႉၼွင်းမႃးလႄႈ ၸင်ႇလႆႈထူပ်းၽေးၼမ်ႉၼႆယဝ်ႉ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၵူၼ်းမိူင်းၼၢႆး ဢၼ်လႆႈပၼ်ၶၢဝ်ႇမႃးတီႈၸုမ်းငဝ်းႁၢင်ႈသဵင်တႆးႁဝ်းၶႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ပႃးၸဝ်ႈၶွင်ၶႅပ်းႁၢင်ႈလႄႈငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။